ဢိူဝ်ႈ ႁႃမေးၵေႃႈ ဢမ်ႇပႆႇလႆႈၼႄႇ။ ၸွႆႈဢိတ်းၼိုင်ႈၶႃႈ။ ႁႃး ၵဝ်ၺႃးၵူၼ်းႁၢႆႉတိုၵ်းၸူၼ်မႄႈယိင်းယူႇၼႆႉ။ ယႃႇပေႁဵတ်းသင်ၶႃႈၼႃႈ၊ ယႃႇပေႁဵတ်းသင်ၶႃႈ။ ႁဵတ်းသင်ဢေႈ။ ၵဝ်ၸူၼ်ထူင်ၼၼ်ႉၼႃႇ၊ မႂ်းသမ်ႉတေၶႂ်ႈႁဵတ်းၸိူင်ႉႁိုဝ်လႃႇ ႁႃး။ ပေႃးမႂ်းဢမ်ႇၶႂ်ႈတၢႆၵေႃႈ မႂ်းဢဝ်ထူင်ၼၼ်ႉ ပၼ်မႄႈယိင်းၶိုၼ်းလီလီလႃႈ။ ၵိၼ်ၶီႈၵဝ်ၼႆႉလႃႈ။ ဢေႃႈ ႁႂ်ႈၵိၼ်ၶီႈၼႆႉ။ ဢူဝ်ႈ ၸွင်ႇတေႁႂ်ႈၵိၼ်ထႅင်ႈႁိုဝ်။ ႁိူၺ်း မႂ်းၵႄႈၵႃႈႁိုဝ်။ ႁဵတ်းသင်ႁမ်ႉ ၶႅၼ်းဢဝ်လႃႈ ၵမ်းၼႆႉ ႁႃး။ ဢေႃႈ မၢင်ပေႉၵိၼ်မႄႈယိင်းၵူၺ်းၼေႃႈ။ မႂ်းမႃးၼႆႉလူး။ မိူဝ်ႈၵႆႈၼႆႉ မႂ်းႁၢင်ႈၵႄႈၼမ်သေႁႃး။ ၵမ်းၼႆႉ မႂ်းသမ်ႉသမ်ႉၵႄႈထႅင်ႈလႃႈ ႁႃး။ ၼႃႈၸိူင်ႉၼင်ႇမႂ်းၼႆႉ မွၵ်ႈပေႉၵိၼ်ၼၢင်းယိင်းၵူၺ်းၼေႃႈ။ ပေႃးၵႄႈတႄႉၵေႃႈ ဝႃႈထႅင်ႈဢႃႈ။ ၼႆႉ ထူင်သူၼွင်ႉယိင်း ၵႂႃႇ ၵႂႃႇၼင်ႈပႂ်ႉတီႈၼၼ်ႈၼႆၵေႃႈ ပႂ်ႉတူၺ်းႁဝ်းၵူၺ်းလႃႈၼႃႈ။ ႁဝ်းၵတ်ႉၶႅၼ်ႇၼႃႇ သူၶႂ်ႈႁူႉ။ ၸိုဝ်ႈမႂ်းဝႃႈႁိုဝ်။ ယွတ်ႈၽိုၼ်ႉၼုမ်ႇ ၵူၼ်းၸိုဝ်ႈသဵင်ယႂ်ႇ။ ၵဝ်ပဵၼ်ၵူၼ်းၸိုဝ်ႈသဵင်လင်။ ၵဝ်ဢမ်ႇႁူႉၸၵ်း မီးၵွင်ႈၵဝ်ၼႆႉၵူၺ်း ၵဝ်ႁူႉၸၵ်းၼႆႉ။ ၵွင်ႈၵဝ်ၼႆႉလူး ၸွင်ႇမႂ်းႁူႉၸၵ်းႁိုဝ်။ ၵွင်ႈၵဝ်ၼႆႉ ၸိုဝ်ႈသဵင်ယႂ်ႇသေမႂ်း သဵင်မၼ်းၵေႃႈ လင်သေမႂ်းၵႂႃႇၼၼ်ႉၼႆႉ။ သူပ်းမႂ်းၼႆႉၵႂႃႇ ဢၼ်မေႃလၢတ်ႈၼႃႇ၊ သူပ်းမႂ်းၼႆႉၵႂႃႇ ဢၼ်မေႃလၢတ်ႈၸွတ်ႇလၢတ်ႈၸဵၼ်းၼႃႇၼႆႉ။ ထိုင်ၵၢၼ်မၼ်းၶႃႈလႃႈပီႈ။ ႁဝ်းတေမိူဝ်းႁွင်ႉၸူႉႁဝ်းမႃးၸွႆႈ။ သူဝႃႈၵေႃႈ ႁဝ်းတေမိူဝ်းႁွင်ႉၸူႉႁဝ်းမႃးၸွႆႈသူၼၼ်ႉၼႃႇ။ မီးၸူႉဢဝ်ဝႃႈ မၼ်းမီးၸူႉဢဝ်ဝႃႈၼၼ်ႉ။ သူမီးၸူႉယဝ်ႉ။ သုမ်းၶၢဝ်းယၢမ်းၵဝ်ထူတ်ႈ။ ၸဵမ်မိူဝ်ႈၵႆႈ ႁဵတ်းသင်ဢမ်ႇလၢတ်ႈဝႃႈမီးၸူႉ၊ ႁဵတ်းသင်ဢမ်ႇလၢတ်ႈပီႈလၢဝ်လႅင်းသိုဝ်ႈသိုဝ်ႈ။ ပီႈလၢဝ်လႅင်းသူၼႆႉ ၶႂ်ႈလႆႈမေးၼႃႇၼႆ ၵူၺ်းၵႃႈ ၵႂႃႇဢုပ်ႇၼၢင်းယိင်းၵေႃႉလႂ်ၵေႃႈ မီးၸူႉပႅတ်ႈႁေမူတ်းၼၼ်ႉၼႃႇ။ ဢဝ်မႃး ထူင်သူၼႆႉ။ ႁိူဝ်ႈ ဢဝ်ၵႂႃႇထူင်ၼႆႉ ပီႈၼုမ်ႇဢိူၺ်း၊ ဝႃႈၵႆႈၶႃႈယဝ်ႉလႄႈၼႃႇ။ ၵေႃႈမီးတၢင်းၽိတ်းၸႃႉ။ တၢင်းၽိတ်းၵူၼ်းၸၢႆးၸူၼ်ၶူဝ်းၼႆႉ မၼ်းဢမ်ႇလိုၵ်ႉပဵင်းတၼ်း တၢင်းၽိတ်းၼၢင်းယိင်းမီးၸူႉ။ ၸႃႉဢၼ်ၵႂႃႇထႃႈႁူဝ်လွမ်ပႅတ်ႈ ၶႅၼ်းလီသေလၢႆဢိူဝ်ႈဝႃႈ။ ဢၢႆႈယွၵ်ႇ ငႃးလၢႆးၵိၼ်ႁူဝ်မႂ်းၼၼ်ႉ။ ၸိုဝ်ႈသူဝႃႈႁိုဝ်။ ႁွမ်ၼူၼ်းၶႃႈ။ ဢိူဝ်ႈ ႁဵတ်းၸိူင်ႉၼႆၼႆႉၼႃႇ ယိင်းႁွမ်ၼူၼ်း။ မိူဝ်ႈၼႆႉ ပီႈလၢဝ်လႅင်းသူ တေၺွပ်းသူ ယွၼ်ႉပိူဝ်ႈမီးတၢင်းၽိတ်း။ တၢင်းၽိတ်းသူၼႆႉတႄႉ ယွၼ်ႉၵွပ်ႈပိူဝ်ႈဝႃႈ သူမီးၸူႉပႅတ်ႈပီႈလၢဝ်လႅင်းၼၼ်ႉဢေႃႈဝႃႈ။ ၶႂ်ႈႁူႉၵေႃႈ ပေႃးႁဵတ်းၼႆတိၵ်းတိၵ်း မိူဝ်ႈလႂ်ၵေႃႈ တေလႆႈမေး။ ၵႂႃႇၶိုင်ၵေႃႉလႂ် ပေႃးဢမ်ႇမီးၽူဝ်ၵေႃႈ မီးၸူႉတိၵ်းတိၵ်း။ ပေႃးၵူၼ်းတူၺ်းတဵမ် 20,000 ဝိဝ်းယဝ်ႉ ၶႂ်ႈဢဝ်ၵႂႃႇတၢင်ႇၼိူဝ်ၾဵတ်ႉၵေႃႈ လႆႈယူႇ။ ယႃႇပေလိုမ်းတဵၵ်းပၼ်ႁႅင်း ၶွင်ယူႇထုပ်ႉတႆး ဢၼ်ၶႃႈႁဝ်းမႃးတမ်းဝႆႉတီႈၼႆႈလႄႈ ယႃႇပေလိုမ်းတူၺ်းပၼ် ဝီႇတီႇဢူဝ်ႇမၼ်းသၢမ်ႁူဝ် ဢၼ်ၶႃႈႁဝ်းမႃးသႂ်ႇဝႆႉၸွမ်းၼႆႉသေၵမ်းၶႃႈ။ ၵွႆႈထူပ်းၵၼ်ထႅင်ႈ ၶွပ်ႈၸႂ်ယႂ်ႇၼမ်ၶႃႈ။